ပေႃႈလုင်းၵေႃႉၼႆႉၵေႃႈ မိူဝ်ႈလႆႈႁၼ်ၸၢႆးသိူဝ်းမၼ်းယဝ်ႉ ပဵၼ်ဢၼ်တူၵ်းၸႂ်လူင်ၵႂႃႇၵမ်းလဵဝ်။ တႃႇၵေႃႉပဵၼ်မေးၼၢင်းမၼ်းတႄႉ ပႆႇႁူႉၸၵ်းၸၢႆးသိူဝ်းမၼ်း ၸင်ႇလၢတ်ႈ ပဵၼ်ၽူႈၸၢႆးၵေႃႉၼႆႉၶႃႈဢေႃႈ။ ဢၼ်မႃးပႃးႁဝ်းတီႈၵျွင်းမုၼ်ၸဝ်ႈ မိူဝ်ႈဝၼ်းလိူၼ်သီႇမူၼ်းၼၼ်ႉ ပႆႇလၢတ်ႈၸိူင်ႉၼၼ်လႃးလႃး။ ၽူႈၸၢႆးၵေႃႉၼႆႉၵေႃႈ ယွၼ်ႉပိူဝ်ႈႁူႉၸၵ်းၸၢႆးသိူဝ်းမၼ်းၼႃႇၼေႃႈ ၸင်ႇလႆႈသုမ်ႇၸွႆႈထႅမ်ႁဝ်းလႃႇၼႆ။ ယၢမ်းၼၼ်ႉ ၸၢႆးသိူဝ်းမၼ်းၸင်ႇလၢတ်ႈဝႃႈ သူၶႂ်ႈပဵၼ်ႁိုဝ်တႄႉတႄႉဢေႈ။ ၽူႈယိင်းၵေႃႉၼႆႉၵေႃႈ တိုၵ်ႉလၢတ်ႈၶေႃႈၵႂၢမ်းထၢင်ႇလဵၵ်ႉ တီႈၼိူဝ်ၸၢႆးသိူဝ်းလႄႈၼၢင်းသိူဝ်းမၼ်းယူႇ။ သူဝႃႈႁိုဝ်ၵေႃႈ ၸွင်ႇသူႁူႉႁိုဝ် ၵေႃႉႁၵ်ႉႁဝ်းၼႆႉ ပဵၼ်ၽူႈၸတ်းၵၢၼ်လွင်ႈယႂ်ႇ တီႈၼႂ်းႁူင်းၵၢၼ်လူင်ၼၼ်ႉဢေႃႈ။ သူပဵၼ်ၽႂ် ယူႇတီႈလႂ်မႃး တေဢမ်ႇႁူႉ။ သူဝႃႈႁိုဝ်ၵေႃႈ ၸၢႆးၵေႃႉၼႆႉၵေႃႈ ၼႄလၢတ်ႈဝႃႈ မၼ်းဢမ်ႇၵပ်းၵၢႆႇတင်းၽူႈယိင်းၵေႃႉၼႆႉသေဢိတ်းၼႆယဝ်ႉ။ ၶႂၢင်းပၼ်ဢိတ်းၼိုင်ႈၶႃႈ၊ ၶႃႈလႄႈၽူႈယိင်းၵေႃႉၼႆႉ ဢမ်ႇၵပ်းၵၢႆႇသင်ၵၼ်သေဢိတ်းၶႃႈၼႃႈ။ ၽူႈယိင်းၵေႃႉၼႆႉၵေႃႈ မိူဝ်ႈလႆႈႁူႉဝႃႈ ၸၢႆးသိူဝ်းမၼ်းပဵၼ်ပေႃႈလဵင်ႉယႂ်ႇၼႆၼၼ်ႉ ပဵၼ်ဢၼ်တူၵ်းၸႂ်လူင်ၵႂႃႇၵမ်းလဵဝ်။ တီႈတႄႉမၼ်းၵေႃႈ ၶဝ်ပဵၼ်ပေႃႈလဵင်ႉယႂ်ႇလူင်ၼႆ။ သူသမ်ႉတိုၵ်ႉၸုၵ်းဢီႈသင်ၼႃႇ၊ ၼႅတ်ႈၶုပ်ႉၶဝ်ဢွၼ်ဝွၼ်းၶဝ် ယၢမ်းမိူဝ်ႈလဵဝ်ၼႆႉ ယွမ်းယွမ်းၽိတ်းတီႈၶဝ်လႆႈလႄႈ။ သွင်ၵေႃႉၵေႃႈ ၼႅတ်ႈၶုပ်ႉၵွမ်ႈၼွမ်းဝႆႈ ႁဵတ်းၼၼ်ႁေယဝ်ႉ။ ၵႆႉၽႂ်ပဵၼ်ၵူၼ်းၵေႃႉပႄႉၵိၼ်မေးၼၢင်းႁဝ်း။ ၽူႈၸၢႆးၵေႃႉၼႆႉၵေႃႈ ၼႅတ်ႈယွမ်းၵႂၢမ်းၽိတ်းၵမ်းလဵဝ်။ ၶႂၢင်းပၼ်ဢိတ်းၼိုင်ႈၶႃႈၼႃႈ၊ မိူဝ်ႈၵႆႈၼႆႉ ၶႃႈဢမ်ႇႁူႉဝႃႈ ၽူႈယိင်းၵေႃႉၼႆႉ ပဵၼ်မေးၼၢင်းသူၼႆၶႃႈဢေႃႈ။ ပွႆႇပၼ်ဢသၢၵ်ႈႁဝ်းသေၵမ်းၶႃႈ၊ ယႃႇပေႁဵတ်းသင်တီႈႁဝ်းၶႃႈၼႃႈ။ ယၢမ်းၼၼ်ႉ ၸၢႆးသိူဝ်းမၼ်းၸင်ႇလၢတ်ႈဝႃႈ ႁတ်းပႄႉၵိၼ်မေးၼၢင်းႁဝ်းၸိူင်ႉၼႆ ဝႃႈယွမ်းတၢင်းၽိတ်းမၼ်း တေယဝ်ႉၵႂႃႇငၢႆႈငၢႆႈၸိူင်ႉၼႆႁႃႉ။ ၸၢႆးသိူဝ်းမၼ်းၵေႃႈ ၸင်ႇလႆႈသင်ႇတီႈလုၵ်ႈၼွင်ႉမၼ်း ႁၵ်းၶွပ်ႈမိုဝ်းၶဝ်ပႅတ်ႈလူးၼႆယဝ်ႉ။ ယဝ်ႉၵေႃႈ ၵိုတ်းလိုဝ်ႈလွင်ႈႁူမ်ႈၼႃႈၵၢၼ်ၵၼ်တင်းၶဝ် တင်းသဵင်ႈတင်းမူတ်းၼႆယဝ်ႉ။ ႁိူဝ်ႈ မႂ်းၵွႆၶီႈလီၺဝ်ႉႁိုဝ်ၼၼ်ႉၼႃႇၵဝ်။ မိူဝ်ႈယၢမ်းလင်ၼၼ်ႉ ၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ ယႃႇပေႁဵတ်းၸိူင်ႉၼၼ်ၵေႃႈလႆႈၼႃႈ။ ၶဝ်ပႄႉၵိၼ်သူယဝ်ႉ ထုၵ်ႇတိုၵ်ႉႁၼ်ထိုင်ၵၢင်ၸႂ်ၶဝ်ယူႇလႃႇၼႆ။ ၼၢင်းသိူဝ်းမၼ်းၸင်ႇလၢတ်ႈဝႃႈ သူလၢတ်ႈယဝ်ႉယဝ်ႉ ၸႂ်ႈႁႃႉ ဝႃႈသူတေဢမ်ႇႁဵတ်းတီႈၽႂ်ထႅင်ႈၸိူင်ႉၼႆထႅင်ႈၼႆၼၼ်ႉ ၵေႃႈလႆႈယူႇ၊ ႁဝ်းတေထွမ်ႇၵႂၢမ်းသူၵူၺ်း။ သေ ၸၢႆးသိူဝ်းမၼ်းၵေႃႈ ဢမ်ႇတႅပ်းၶွပ်ႈမိုဝ်းၶဝ်ၼႆယဝ်ႉ။ ဢၢႆႈၽူႈၸၢႆးၵေႃႉၼႆႉၵေႃႈ ပဵၼ်ယိၼ်းၸူမ်းတီႈၸႂ်ပေၶေႃး ႁဵတ်းၼၼ်ႁေယဝ်ႉ။ ၸုမ်းသူၸွင်ႇႁူႉႁိုဝ် ၽူႈယိင်းၵေႃႉၼႆႉ ႁဝ်းလႆႈၸႂ် ပဵၼ်ၽူႈယိင်းၵေႃႉတေမႃးယူႇၸွမ်းႁဝ်းတေႃႇၸူဝ်ႈၼႆႉ။ သူပဵၼ်ၽႂ်လုၵ်ႉတီႈလႂ်မႃးလႄႈ ႁတ်းမႃးပႄႉၵိၼ်ၶဝ်ၸိူင်ႉၼႆၼႆႉ။ ယၢမ်းလင်ၼၼ်ႉ လုၵ်ႈၼွင်ႉၸၢႆးသိူဝ်းမၼ်း ၸင်ႇမႃးလၢတ်ႈဝႃႈ ၽူႈယိင်းၵေႃႉၼၼ်ႉ မႃးႁွတ်ႈထိုင်ယဝ်ႉၼႆယူႇ။ လွင်ႈယႂ်ႇၸၢႆးသိူဝ်းမၼ်းၼၼ်ႉၼႆဝႃႈၼႆ ထၢမ်မႃးတႄႉ။ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ မၼ်းတေၵႂႃႇႁပ်ႉတွၼ်ႈၵူၼ်းၵေႃႉၼၼ်ႉၵွၼ်ႇၼႆယဝ်ႉ။ ႁဝ်းတေဢွၼ်သူၶိုၼ်းလိုဝ်ႈလိုဝ်ႈၸႂ်သေၵွၼ်ႇၼႃႈ၊ ႁဝ်းတေၵႂႃႇႁပ်ႉၵူၼ်းလွင်ႈယႂ်ႇၵွၼ်ႇဝႃႈၼၼ်ႉၼႃႈ။ တွၼ်ႈတႃႇၶဝ်ၸိူဝ်းၼႆႉၵေႃႈ ၶုပ်ႉၵွမ်ႈၼွမ်းဝႆႈသေ ႁွင်ႉႁႆႈႁဵတ်းၼၼ်ၼႆယဝ်ႉ။ မိူဝ်ႈမၼ်းၼၢင်းၶိုၼ်ႈမႃးဢၢပ်ႇၼမ်ႉလႆႈသိူဝ်ႈၶူဝ်းၼၼ်ႉသေ ၸင်ႇလႆႈဝူၼ်ႉထိုင်ၶိုၼ်းၶေႃႈၵႂၢမ်းလၢတ်ႈၸၢႆးသိူဝ်းမၼ်းဝႃႈ ၶဝ်ပဵၼ်ၵူၼ်းၵေႃႉဢၼ်ႁဵတ်းႁၢႆႉမေးၼၢင်းႁဝ်းၸိူင်ႉၼႆ။ မိူဝ်ႈယၢမ်းလင်ၼၼ်ႉ မၼ်းၼၢင်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ႁဵတ်းသင်လႄႈ ၶဝ်တိုၵ်ႉလၢတ်ႈၸိူင်ႉၼႆယူႇလႃႇၼႆ။ တႄႉမၼ်း ၵူၼ်းလွင်ႈယႂ်ႇၶဝ်ၵေႃႈ သမ်ႉပေႃးတေပွၵ်ႈမႃးမိူဝ်ႈလဵဝ်ၼႆႉယဝ်ႉ။ သင်ၶဝ်သမ်ႉတိုၵ်ႉဝႃႈ ႁဝ်းပဵၼ်မေးၼၢင်းၶဝ်ယူႇလႃႇဢေႈ။ ႁဝ်းပဵၼ်ၵူၼ်းဢၼ်လိူဝ်တီႈၼႂ်းသၢႆတႃၶဝ်ၵူၺ်းၵႃႈၼႆ။ မိူဝ်ႈယၢမ်းလင်ၼၼ်ႉၵူၺ်းၼင်ႇၵဝ်ႇ ၸၢႆးသိူဝ်းမၼ်းၵေႃႈ ၸင်ႇလႆႈမႃးယူႇၽၢႆႇလင်မၼ်းသေ ၵွတ်ႇဢဝ်ဢႅဝ်ႁဵတ်းၼၼ်ႁေယဝ်ႉ။ ပဵၼ်ႁဝ်းၵူၺ်းဢေႃႈ ၸၢင်ႈတေၵူဝ်သင်လႃႇ။ မၼ်းၼၢင်းၸင်ႇလၢတ်ႈဝႃႈ ၼႆဝႃႈ သူၵေႃႈထူပ်းၵူၼ်းလွင်ႈယႂ်ႇသူလႃႇဢေႈ၊ ႁဵတ်းသင်လႄႈမႃးတီႈၼႆႈလႃႇ။ ႁဝ်းၵႂႃႇႁပ်ႉတွၼ်ႈပွၵ်ႈမႃးယဝ်ႉ၊ ၵေႃႈပေႃးမႃးတူၺ်းသူဝႃႈ ၸွင်ႇသူလႆႈသိူဝ်ႈၶူဝ်းယဝ်ႉယဝ်ႉၼႆဢေႃႈ၊ ၵူၺ်းၵႃႈသူတိုၵ်ႉၶဝ်ၸိုၵ်းသုၵ်းမိူၼ်ႁဵတ်းၼႆၼၼ်ႉၼႃႇ။ မၼ်းၼၢင်းၸင်ႇလၢတ်ႈဝႃႈ ယႃႇပေႁဵတ်းၸိူင်ႉၼႆလႄႈၼႃႈ၊ ၵမ်းပေႃးမီးၵူၼ်းမႃးႁၼ်ၼႆ တေပဵၼ်လွင်ႈသုၵ်ႉယုင်ႈဢေႃႈၼႆ၊ ၵူၼ်းလွင်ႈယႂ်ႇသူၵေႃႈ တေမႃးႁၼ်ယဝ်ႉ။ ၸၢင်ႈတေမီးၽႂ်မႃးႁၼ် မီးႁဝ်းသွင်ၵေႃႉၵူၺ်း။ ယႃႇပေမႃးပႄႉၵိၼ်ႁဝ်းႁဵတ်းၼႆလူးဢႃႈ။ ၸၢႆးသိူဝ်းမၼ်းၸင်ႇဝႃႈ ႁဝ်းႁၵ်ႉသူပေႃးပဵၼ်တၢၼ်ႇၼႆႉ ႁဝ်းတေပႄႉၵိၼ်သူႁဵတ်းသင် လႃႈလီႈဝႃႈတႄႉ။ မိူဝ်ႈယၢမ်းလင်ၼၼ်ႉ မၼ်းၸၢႆးၵေႃႈႁၼ်ဝႃႈ ၼၢင်းသိူဝ်းမၼ်းပႅၵ်ႇပိူင်ႈဝႆႉလႄႈ ၸင်ႇထၢမ်ဝႃႈ ၶၢဝ်းယၢမ်းၼႆႉ ႁဵတ်းသင်လႄႈ သူႁဵတ်းတူဝ်ပႅၵ်ႇပႅၵ်ႇပိူင်ႈပိူင်ႈဝႆႉလႃႇၼႆ။ သူပဵၼ်ဢီႈသင်ၼႆၵေႃႈ လၢတ်ႈၼႄႁဝ်းလႄႈၼႃႈ၊ မီးလွင်ႈၶၢမ်ႇၸႂ်ဢီႈသင်ၵေႃႈ။ ယဝ်ႉပဵၼ်သင် သူသမ်ႉႁွင်ႉႁႆႈၸိူင်ႉၼႆလႃႇၼႆ။ ၽႂ်လႄႈမႃးပႄႉၵိၼ် ႁဵတ်းႁႂ်ႈသူလႆႈတူၵ်းၼမ်ႉတႃလႃႇ။ ဢမ်ႇမီးၽႂ်ၼင်ႇၵဝ်ႇၼႃႈ။ ယဝ်ႉသူသမ်ႉႁွင်ႉႁႆႈႁဵတ်းသင်လႃႇဢေႈ။ လွင်ႈတၢင်းဢီႈသင်ၵေႃႈ လၢတ်ႈၼႄႁဝ်းမႃးလႄႈ။ သိူဝ်းမၼ်းၵေႃႈ ယွၼ်ႉပိူဝ်ႈၼၢင်းသိူဝ်းမၼ်းႁွင်ႉႁႆႈၼႃႇ ၼႆႉတႄႉလႄႈ မၼ်းၸၢႆးၵေႃႈ ဢမ်ႇၸၢင်ႈႁိုဝ် ၺွပ်းတႃႇဝႃႈၼႆၼႃႇႁေ ဢမ်ႇၸၢင်ႈၺွပ်းၸူးပႆတေႃႇ။ သင်သူသမ်ႉႁဵတ်းၼႆလႃႇၼၼ်ႉ ႁၢႆလီယဝ်ႉႁိုဝ်လႃႇ ၵမ်းၼႆႉတႄႉ။ ႁဵတ်းသင်သူသမ်ႉမႃးၸုပ်ႇသူပ်းႁဝ်းၸိူင်ႉၼႆလႃႇၼႆ။ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ ႁဝ်းၵေႃႈမေႃဝၼ်းၽူႈယိင်း ႁဝ်းၵေႃႈမေႃမဵဝ်းၼႆႉၵူၺ်းလႄႈ လၢႆးတႄႉ ဝၼ်းၽူႈယိင်းၼႆႉ။ ယႃႇပေႁွင်ႉႁႆႈထႅင်ႈယဝ်ႉၼႃႈ၊ ပေႃးသူႁွင်ႉႁႆႈထႅင်ႈၼႆတႄႉ ႁဝ်းတေႁဵတ်းၸိူင်ႉၼႆတိၵ်းတိၵ်းၵေႃႈဝႃႈ။ ယၢမ်းၼၼ်ႉ ၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈ သူဢွၵ်ႇၵႂႃႇတၢင်းၼွၵ်ႈၵွၼ်ႇလႄႈ၊ ႁဝ်းတေလႆႈသိူဝ်ႈၶူဝ်းသေၵွၼ်ႇ ႁဵတ်းၼႆဝႃႈၼၼ်။ ဢိူဝ်ႈ ၵေႃႈလႆႈယူႇ၊ ပေႃးၼၼ်ၵေႃႈ ႁဝ်းတေဢွၵ်ႇၵႂႃႇၵွၼ်ႇ။ လႆႈသိူဝ်ႈၶူဝ်းသူ ၶႅမ်ႉၶႅမ်ႉလႅပ်ႈလႅပ်ႈသေလႄႈ ၵမ်းၼိုင်ႈ ႁဝ်းတေဢွၼ်သူၵႂႃႇထူပ်းၵူၼ်းၵေႃႉၼိုင်ႈ၊ ၵူၼ်းတီႈဢၼ်ပၼ်လၢၵ်ႈၽွႆးႁဝ်း ဢၼ်ႁဝ်းလၢတ်ႈၼႄသူၼၼ်ႉ။ ဝၢႆးသေၼၼ်ႉၵေႃႈ မၼ်းၼၢင်းၸင်ႇလႆႈလႆႈသိူဝ်ႈၶူဝ်းမၼ်းယဝ်ႉ တူဝ်လီငၢမ်းသေ ၸင်ႇလႆႈပၢႆႈလူင်းမႃးၶိုၼ်းလႆႈၼၼ်ႉ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ မၼ်းၼၢင်းၸင်ႇလႆႈႁၼ်မႅၼ်ႈၸၢႆးသိူဝ်းမၼ်းလႄႈ ၽူႈယိင်းၵေႃႉၼိုင်ႈ ၸုပ်ႇၸွမ်းၵၼ်သေ ယုမ်ႉၶူဝ်တေႃႇၵၼ်ယူႇၼၼ်ႉ။ မၼ်းၼၢင်းၸင်ႇလၢတ်ႈဝႃႈ ၵူၼ်းၵေႃႉၼႆႉၵႂႃႇ ဢၼ်ပဵၼ်ၵူၼ်းလွင်ႈယႂ်ႇတွၼ်ႈတႃႇၶဝ်ၼၼ်ႉ ႁဝ်းထၢင်ႇတႄႉ ၵေႃႉဢၼ်ပၼ်လၢၵ်ႈၽွႆးၶဝ်ဝႃႈၼၼ်ႉ။ တွၼ်ႈတႃႇႁဝ်းမႃးယႃႉၼႂ်းၵႄႈၵၢင်ၶဝ်ယဝ်ႉႁိုဝ်လႃႇၼႆ။ တေႃႈၼႃႈၵေႃႈဝႆႉတီႈလႂ်ၼႆၵမ်းၼႆႉ လႃႈၵေႃႈဝႆႉၼိူဝ်ၶေႃးၼႆႉၵေႃႈ ဢမ်ႇပဵၼ်သင်ၵေႃႈႁိုဝ်ၼေႃႈ။ ၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလႆႈဝၢႆႇၶိုၼ်ႈတူၺ်းၵႂႃႇ ၼၢင်းသိူဝ်းမၼ်းဢၼ်ႁၢင်ႈလီလဝ်းသေ ပၢႆႈလူင်းမႃးၶူဝ်လႆၼၼ်ႉ။ ယၢမ်းၼၼ်ႉ မၼ်းၸၢႆးၵေႃႈ ယိုၼ်ႈပၼ်ၵွၵ်းလဝ်ႈလုၵ်ႈၼွင်ႉမၼ်းသေ ၶဝ်ႈၵႂႃႇႁပ်ႉတွၼ်ႈၼၢင်းသိူဝ်းမၼ်းၼၼ်ႉယူႇယဝ်ႉ။ မႃးလႄႈ ႁဝ်းတေၵႂႃႇၵပ်းသိုပ်ႇပၼ်သူ ႁႂ်ႈႁူႉၸၵ်း။ ယၢမ်းၼင်ႇၼၼ် ၼၢင်းသိူဝ်းမၼ်းၵေႃႈ ၵူဝ်ၽူႈယိင်းၵေႃႉၼၼ်ႉထၢင်ႇၽိတ်းၼႆလႄႈ ၸင်ႇလၢတ်ႈဝႃႈ ဢႃႈ ယႃႇပေႁဵတ်းၸိူင်ႉၼႆလႄႈ ဝႃႈလီဢၢႆပိူၼ်ႈ။ ပဵၼ်သင်လႃႇၼႆႉ။ ႁဝ်းဢမ်ႇပဵၼ်သင်ၼင်ႇၵဝ်ႇ။ ပေႃးဢမ်ႇပဵၼ်သင်ၵေႃႈ မႃးလႄႈ ႁဝ်းၵႂႃႇထူပ်းၵူၼ်းၵေႃႉၼိုင်ႈ။ ၵူၼ်းၵေႃႉၼၼ်ႉပဵၼ်ၽႂ်ၼႆလႄႈ ႁဝ်းပိုတ်ႇတူၺ်းၸွမ်းၵၼ်ထႅင်ႈၶႃႈၼေႃႈ။